မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်းသဵင်ၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီၶရိတ်ႉ 2025 ပီတႆး 2119 ၼီႈ လိူၼ် 11 လွင်ႈ 5 ၶမ်ႈ ဝၼ်းသဝ် ႁူင်းပွႆႇသဵင် ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၼၢင်းယိင်းၵူၼ်းၵျွၵ်ႉမႄး ယဵပ်ႇၺႃးမၢၵ်ႇတိၼ်ပုတ်း မၢတ်ႇၸဵပ်း ယၢပ်ႇၽိုတ်ႇတႃႇယူတ်းယႃ။ ဢွၼ်ႇယိင်းၵူၼ်းပၢႆႈၽေးသိုၵ်း သီႇပေႃႉ ၵေႃႉၼိုင်ႈ လူႉသဵင်ႈတီႈလႃႈသဵဝ်ႈ။ သိုၵ်းမၢၼ်ႈ တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်း ၼိူဝ်သဵၼ်ႈတၢင်းတူၼ်ႈတီးၵေးသီး။ ၼၢင်းယိင်းၽူႈတူင်ႉၼိုင် ၾၢႆႇတီႇမူဝ်ႇၶရေႇသီႇ မိူင်းဝႄႇၼေႇၸွႆးလႃး လႆႈသူးငမ်းယဵၼ်ၼူဝ်ႇပႄႇလ်။ ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး ဢၼ်ၽူႈတႅမ်ႈလိၵ်ႈႁိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉလွင်ႈ ဢႃႇသီႇယၢၼ်ႇ မၵ်းမၼ်ႈတေႃႇတပ်ႉသိုၵ်းယိုတ်းမိူင်း ပဵၼ်တၢင်းၵၢၼ်ယဝ်ႉႁႃႉ ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ၼၢင်းၽူၺ်းၼုမ်ႇ တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၼၢင်းယိင်းၵူၼ်းဝၢၼ်ႈၼွင်ပဵတ်း ၸႄႈဝဵင်းၵျွၵ်ႉမႄး ယဵပ်ႇၺႃးမၢၵ်ႇၼႂ်းဝၢင်းႁိူၼ်းသေ တိၼ်ပုတ်း မၢတ်ႇၸဵပ်းႁႅင်း လူဝ်ႇတၢင်းၸွႆႈထႅမ် တႃႇတေယူတ်းယႃတူဝ် ဝႃႈၼႆ။ မၼ်းၼၢင်းၸိုဝ်ႈႁွင်ႉ ၼၢင်းႁွမ် ဢႃႇယု 40 ပီ ယူႇဝၢၼ်ႈၼွင်ပဵတ်း ၸႄႈဝဵင်းၵျွၵ်ႉမႄး။ ၼႂ်းဝၼ်းထီႉ 10 လိူၼ်ထူၼ်ႈ 10 ယၢမ်းၵၢင်ၼႂ် မွၵ်ႈ 10 မူင်းၶိုင်ႈ ၵႂႃႇယဵပ်ႇၺႃးမၢၵ်ႇၾင်လိၼ် ႁိမ်းႁူဝ်ႉၶႅၼ်ႈဝၢင်းႁိူၼ်းသေ တိၼ်ၶွၼ်သၢႆႉပုတ်းၵႂႃႇ။ ၸင်ႇမၢၵ်ႇတိူဝ်ႉပႃးတိၼ်ၶွၼ်ၶႂႃ ယၢမ်းလဵဝ်လႆႈႁၢမ်သူင်ႇဝႆႉတီႈႁူင်းယႃဝဵင်းပၢင်ဢူးလူင် ယၢပ်ႇၽိုတ်ႇတႃႇတေယူတ်းယႃတူဝ်ၼႆ ၼၢင်းယိင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ မၼ်းၼၢင်းၼႆႉ မီးဝႆႉလုၵ်ႈၸၢႆးၵေႃႉၼိုင်ႈလႄႈ လုၵ်ႈယိင်းၵေႃႉၼိုင်ႈ။ ႁိူၼ်းယေးမၼ်းၼၢင်းၵေႃႈ ၺႃးၾႆးမႆႈလူႉၵွႆၵႂႃႇ ၽွင်းမိူဝ်ႈသိုၵ်းမၢၼ်ႈတင်းသိုၵ်းတဢၢင်း ယိုဝ်းတိုၵ်းၵၼ်။ ပူၼ်ႉမႃးမိူဝ်ႈလိူၼ်ထူၼ်ႈ 9 ၽွင်းၵူၼ်းဝၢၼ်ႈပွၵ်ႈမိူဝ်းဢဝ်ၶွင်ၵိၼ်ယႅမ်ႉ တီႈဝၢၼ်ႈၼွင်ပဵတ်းၼၼ်ႉၵေႃႈ ယဵပ်ႇၺႃးမၢၵ်ႇသေ ၵူၼ်းၸၢႆးသွင်ၵေႃႉလူႉတၢႆ။ မိူၼ်ၼႆ ၸၢႆးၵျေႃႇတဵင်း ဢႃႇယု 40 ပီၼၼ်ႉၵေႃႈ ယဵပ်ႇၺႃးမၢၵ်ႇၼႂ်းဝၢင်းႁိူၼ်း တီႈဝၢၼ်ႈၼွင်ပဵတ်းသေ တိၼ်ၾၢႆႇၶႂႃပုတ်းၵႂႃႇ ဝႃႈၼႆ။ ဝၢႆးလင်သိုၵ်းမၢၼ်ႈၵုမ်းလႆႈၶိုၼ်းဝဵင်းၵျွၵ်ႉမႄး ၵူၼ်းဝၢၼ်ႈတၢင်းဝၢၼ်ႈၼွင်ပဵတ်း ဢိၵ်ႇပႃးၼႂ်းဢိူင်ႇၼွင်ပိင် ဢွၼ်ၵၼ်ပွၵ်ႈမိူဝ်းယူႇႁိူၼ်းၶိုၼ်းသေတႃႉ တိုၵ်ႉလႆႈမႆႈၸႂ်လွင်ႈမၢၵ်ႇမႅင်းၾင်လိၼ်လႄႈ မၢၵ်ႇမိုဝ်းၸိုၼ်းယၢမ်း ဢၼ်ၶမ်ဝႆႉၼႂ်းဝၢင်းႁိူၼ်း ဢမ်ႇမီးၸုမ်းလႂ်ဢဝ်ပုၼ်ႈၽွၼ်းၵႄႈလိတ်ႈပၼ်။ ၼႂ်းၵူၼ်းပၢႆႈၽေးသိုၵ်းသီႇပေႃႉ ၸိူဝ်းၵႂႃႇသေႃႉယူႇတီႈဝဵင်းလႃႈသဵဝ်ႈၼၼ်ႉ ဢွၼ်ႇယိင်းၵေႃႉၼိုင်ႈ ဢမ်ႇယူႇလီသေ လူႉတၢႆၵႂႃႇတီႈႁူင်းယႃ ဝႃႈၼႆ။ ဢွၼ်ႇယိင်းၼၼ်ႉပဵၼ်ၼၢင်းၸိင်ႇယုၼ်ႉ မီးဢႃႇယု 13 ပီ မီးဝႆႉတၢင်းပဵၼ်ၵိူတ်ႇပႃးမႃး။ ပေႃႈမႄႈမၼ်းၼၢင်းတႄႉ လူႉသဵင်ႈၵႂႃႇႁိုင်ယဝ်ႉ။ ၼႂ်းႁူဝ်လိူၼ်ၼႆႉ သိုၵ်းမၢၼ်ႈယိုတ်းမိူင်း ၵႆႉဢဝ်ႁိူဝ်းမိၼ်မိူဝ်းပွႆႇမၢၵ်ႇသႂ်ႇၼႂ်းၸႄႈဝဵင်းသီႇပေႃႉ ထပ်းၵၼ်မႃးလႄႈ ၵူၼ်းမိူင်းသီႇပေႃႉ ဢွၼ်ၵၼ်ငိူင်ႉပၢႆႈဢွၵ်ႇဝဵင်း။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 10 ၼႆႉ ၸုမ်းပရႁိတဝဵင်းသီႇပေႃႉ လႆႈဢွၼ်ဢဝ်မၼ်းၼၢင်းၵႂႃႇသူင်ႇဝႆႉတီႈႁူင်းယႃလူင်လႃႈသဵဝ်ႈ။ ၽွင်းတိုၵ်ႉယူတ်းယႃတူဝ်ယူႇၼၼ်ႉ မၼ်းၼၢင်းလူႉတၢႆၵႂႃႇ ၼႂ်းဝၼ်းထီႉ 10 တီႈႁူင်းယႃ ဝႃႈၼႆ။ ယၢမ်းလဵဝ် တီႈဝဵင်းလႃႈသဵဝ်ႈၼႆႉ ၵူၼ်းပၢႆႈၽေးသိုၵ်း မႃးယူႇသဝ်းဝႆႉ မီးမွၵ်ႈ 3000 ၵေႃႉ ပဵၼ်ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းသီႇပေႃႉ ၵျွၵ်ႉမႄး ဝဵင်းၼမ်ႉတူႈလႄႈ ၵမ်ႈၼမ်ပဵၼ်ၼၢင်းယိင်း လုၵ်ႈဢွၼ်ႇလႄႈၵူၼ်းထဝ်ႈ လူဝ်ႇတၢင်းၸွႆႈထႅမ် တႃႇလွင်ႈၵိၼ်ယႅမ်ႉဝႆႉ ႁၢဝ်ႈႁႅင်းၼႆ ၽူႈၸွႆႈထႅမ်ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၵူၼ်းၼုမ်ႇၼႂ်းမိူင်းယၢင်းလႅင် သီႇပုၼ်ႈလႂ်သၢမ်ပုၼ်ႈ ဢွၼ်ၵၼ်တုၵ်းယွၼ်း တႃႇလႆႈပၢင်သွၼ် ၵၢၼ်ႁႃၵိၼ်လဵင်ႉတွင်ႉ ႁႂ်ႈၵုမ်ႇထူၼ်ႈ ဝႃႈၼႆ။ ၶေႃႈၼႆႉ ၶမ်းမၢႆၵၢၼ်ႁုၼ်ႈမုၼ်းၶိုၼ်ႈယႂ်ႇ ၸၢတ်ႈၸိုင်ႈ UNDP ၶဝ် ၵဵပ်းၶေႃႈမုၼ်းသေ ႁၢႆးငၢၼ်းဢွၵ်ႇမႃး ၼႂ်းဝၼ်းထီႉ 7 လိူၼ်ထူၼ်ႈ 10။ ၼႂ်းၼၼ်ႉတႅမ်ႈဝႆႉဝႃႈ ၵူၼ်းၼုမ်ႇတီႈမိူင်းယၢင်းလႅင် ၼႂ်းသီႇၵေႃႉလႂ်သၢမ်ၵေႃႉၼႆႉ တုၵ်းယွၼ်းဝႆႉ တႃႇလႆႈပၢင်သွၼ် ၵၢၼ်ႁႃၵိၼ်လဵင်ႉတွင်ႉ ယွၼ်ႉၵပ်ႉၵိၼ်ၶၢၼ်ၸႂ်ႁႅင်းၼႃႇ ဝႃႈၼႆ။ ၼႂ်းမိူင်းယၢင်းလႅင်ၼႆႉ ယွၼ်ႉပၼ်ႁႃပတိၶၢတ်ႈသိုၵ်းသိူဝ်သေ ၵူၼ်းမိူင်းၶိုင်ႈပၢႆၼႆႉ ႁၢမ်းသုၼ်ႇႁဵတ်းၵၢၼ် ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉ။ ၼႂ်းၼၼ်ႉ ၵမ်ႈၼမ်ၼႆႉ ပဵၼ်ၼၢင်းယိင်းလႄႈၵူၼ်းၼုမ်ႇ။ ဝၢႆးၸဝ်ႈၼႃႈတီႈထႆး ပိုၼ်ၽၢဝ်ႇဢွၵ်ႇ ႁႅင်းၵၢၼ်ၵူၼ်းမိူင်းမၢၼ်ႈ ၸိူဝ်းယူႇသဝ်းတီႈသုၼ်ပၢႆႈၽေး လႅၼ်လိၼ်ထႆးမၢၼ်ႈ လႆႈၶႂၢင်ႉႁဵတ်းၵၢၼ် ၼႂ်းမိူင်းထႆး လၢႆလၢႆၸႄႈဝဵင်းၼၼ်ႉ ၵူၼ်းၼုမ်ႇၼႂ်းမိူင်းယၢင်းလႅင် ၸိူဝ်းႁၢင်ႈႁႅၼ်းတႃႇၶဝ်ႈၼႂ်းမိူင်းထႆးၼႆႉ မီးၼမ်မႃးလိူဝ်ၵဝ်ႇၼႆ ၽူႈမီးပုၼ်ႈၽွၼ်း ၾၢႆႇၽွင်းငမ်း ၸႄႈဝဵင်းမႄႈသႄႉၶဝ် လၢတ်ႈဝႆႉၼင်ႇၼႆ။ ပလိၵ်ႈသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းၵႂႃႇၵူၼ်းမႃး ႁၢဝ်ႈႁႅင်း ၼိူဝ်သဵၼ်ႈတၢင်းတူၼ်ႈတီးၵေးသီး ႁဵတ်းႁႂ်ႈၵူၼ်းၵႂႃႇမႃးယၢပ်ႇၽိုတ်ႇ ဝႃႈၼႆ။ ဝၢႆးလင်သိုၵ်းမၢၼ်ႈ ပိုၼ်ၽၢဝ်ႇတီႉၺွပ်းလူတ်ႉၵႃး ဢမ်ႇမီးဝႂ်လၢႆႇသႅၼ်ႇၼၼ်ႉမႃး ပလိၵ်ႈမၢၼ်ႈ တင်ႈၵဵတ်ႉလၢၼ်ႇ ပႂ်ႉၵူတ်ႇထတ်းၵူၼ်းၵႂႃႇမႃး ႁၢဝ်ႈႁႅင်းယဝ်ႉ လွၵ်ႇငိုတ်ႈယွၼ်းငိုၼ်းပႃးလႄႈ ႁဵတ်းႁႂ်ႈၵူၼ်းၵႂႃႇမႃး ဢမ်ႇမီးလွင်ႈႁူမ်ႇလူမ်ႈ။ ၸွမ်းၵဵတ်ႉလၢၼ်ႇသိုၵ်းမၢၼ်ႈ ၸွမ်းတႃႈၸွမ်းတၢင်းၼႆႉ ၾၢႆႇပလိၵ်ႈသိုၵ်းမၢၼ်ႈၶဝ် ၵူတ်ႇထတ်းဝႂ်ႁပ်ႉႁွင်းဢွၵ်ႇတၢင်းမၢႆၾၢင်သေဢမ်ႇၵႃး ၵူတ်ႇထတ်းၶူဝ်းၶွင်ၵုၼ်ႇၵိၼ်ယႅမ်ႉ ဢၼ်လုၵ်ႉတၢင်းမိူင်းၶႄႇ မိူင်းထႆး တေႃႉတၢင်ႇၶဝ်ႈမႃးၸိူဝ်းၼႆႉ ဝႃႈၼႆ။ ၵူၼ်းပိုၼ်ႉတီႈၵေးသီးၵေႃႉၼိုင်ႈ လၢတ်ႈၼႄဝႃႈ လုၵ်ႉတီႈတူၼ်ႈတီးၵႂႃႇၵေးသီးၼႆႉ ပေႃးမိူဝ်းတၢင်းလၢႆးၶႃႈၼႆ ၵဵတ်ႉလၢၼ်ႇမီး 10 ပၢႆ။ ပေႃးပဵၼ်ၵူၼ်းၼုမ်ႇ ၶႅၼ်းထၢမ်ၸေး ပေႃးႁၼ်တေႃႉဢဝ်ၶူဝ်းၶွင် ဢၼ်လုၵ်ႉတၢင်းမိူင်းၶႄႇ မိူင်းထႆးမႃးၸိုင် ၸႂ်ႉလူင်းၵႃးၵမ်းလဵဝ် ဝႃႈၼႆ။ ၼိူဝ်သဵၼ်ႈတၢင်းမိူင်းၼွင် ၵႂႃႇၵေးသီးလႄႈ ႁိမ်းတူၼ်ႈမႆႉၺွင်ႇလူင် တၢင်းၶဝ်ႈဝဵင်းၵေးသီးၼၼ်ႉ ၵဵတ်ႉလၢၼ်ႇသိုၵ်းမၢၼ်ႈ ၵူတ်ႇထတ်းၵူၼ်းႁေႃႈလူတ်ႉၵႃး ၸဵမ်ဝႂ်ၵႃးလၢႆႇသႅၼ်ႇ ဝႂ်ႁေႃႈလူတ်ႉ မၢႆၾၢင် ၸိူဝ်းၼႆႉၵူၺ်းဢမ်ႇၵႃး တဵၵ်းယွၼ်းငိုၼ်းၵူၼ်းမိူင်းပႃးထႅင်ႈ။ လိူဝ်ၼၼ်ႉ ၵဵတ်ႉလၢၼ်ႇတၢင်းမိူင်းၵၢဝ် မိူင်းၼၢင်းၼႆႉ ပေႃးႁူဝ်ၶမ်ႈ 6 မူင်း သိုၵ်းမၢၼ်ႈဢမ်ႇပၼ်ၸဝ်ႈၵႃးလတ်းၶၢမ်ႈၵႂႃႇမႃးယဝ်ႉ ဝႃႈၼႆ။ ယွၼ်ႉၵဵတ်ႉလၢၼ်ႇလိူင်ႇၼမ် သိုၵ်းမၢၼ်ႈၵူတ်ႇထတ်းယွၼ်းငိုၼ်းလႄႈ ႁဵတ်းႁႂ်ႈၵႃႈၵႃးၶိုၼ်ႈသုင်ႁႅင်း။ ယၢမ်းလဵဝ် ၵႃႈၵႃးတူၼ်ႈတီးၵႂႃႇၵေးသီး လႆႈပၼ် 80000 ထိုင် 100000 ပျႃး ဝႃႈၼႆ။ ႁူဝ်ၼပ်ႉၵူၼ်း 100 လၢၼ်ႉပၢႆ ပႃးလုၵ်ႈဢွၼ်ႇ 15 လၢၼ်ႉ ၼႂ်းလုမ်ႈၾႃႉ တိတ်းၸပ်းယိၼ်းလုတ်ႇလႅၼ်းယႃႈၾႆးၾႃႉ ဝႅပ်ႉ ၼမ်ၶိုၼ်ႈမႃးလႄႈ ပဵၼ်လွင်ႈလီမႆႈၸႂ်ဝႆႉၼႆ ၸုမ်းပၢႆးယူႇလီလုမ်ႈၾႃႉ WHO ၶဝ်လၢတ်ႈပၼ်ၾၢင်ႉဝႆႉၼင်ႇၼႆ။ WHO ႁၢႆးငၢၼ်းဝႆႉဝႃႈ ၸွမ်းၼင်ႇၶေႃႈမုၼ်းဢၼ်ၵဵပ်းဢဝ်မႃးတီႈ 123 မိူင်းသေ တူဝ်ႈလုမ်ႈၾႃႉၼႆႉ ႁူဝ်ၼပ်ႉလုၵ်ႈဢွၼ်ႇၸိူဝ်းလုတ်ႇလႅၼ်းယႃႈၾႆးၾႃႉ ၼမ်လိူဝ်သေၵူၼ်းလူင်မွၵ်ႈၵဝ်ႈပုၼ်ႈဝႃႈၼႆ။ ၵူၼ်းၸိူဝ်းဢႃႇယုတဵမ်သေ လုတ်ႇလႅၼ်းယႃႈၾႆးၾႃႉၼႆႉ တီႈဢေႇသုတ်းမီးယူႇ 86 လၢၼ်ႉ၊ လုၵ်ႈဢွၼ်ႇၼႂ်းၵႄႈဢႃႇယု 13 ပီထိုင် 15 ပီၼႆႉသမ်ႉ မီးယူႇ 15 လၢၼ်ႉ။ ၶေႃႈမုၼ်းၸိူဝ်းၵဵပ်းသေႁၢႆးငၢၼ်းဝႆႉၼႆႉ ပႆႇပႃးၸိုင်ႈမိူင်းၼႂ်းၵုၼ်ၶဵဝ်ဢေးသျႃးလႄႈဢႃႇၾရိၵႃႉၸိူဝ်းၼႆႉၵွၼ်ႇ။ ယွၼ်ႉလၢႆလၢႆၸိုင်ႈမိူင်းၼႂ်းလုမ်ႈၾႃႉ ဢွၼ်ၵၼ်ၶတ်းၸႂ်သႂ်ႇႁႅင်းၵုမ်းထိင်းလႅၼ်းယႃႈတင်းတွင်လႅၼ်းယႃႈမႃးလႄႈ ၵူၼ်းၼႂ်းလုမ်ႈၾႃႉၼပ်ႉႁူဝ်လၢၼ်ႉၵေႃႉ ဢွၼ်ၵၼ်တိုတ်း ဢမ်ႇလုတ်ႇလႅၼ်းယႃႈတွင်။ ယွၼ်ႉၼၼ်လႄႈ ၸိူဝ်းပဵၼ်ၸဝ်ႈၵၢၼ်ၾၢႆႇႁဵတ်းဢွၵ်ႇလႅၼ်းယႃႈၶဝ် ၸင်ႇဢဝ်ၵူၼ်းၼုမ်ႇတင်ႈပဵၼ်ပဝ်ႉမၢႆသေ ႁဵတ်းဢွၵ်ႇမႃးၶူဝ်းၵုၼ်ႇမႂ်ႇၼႆ ၽူႈၵုမ်းၸီးသင်ႇတီႈၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈဝႆႉၼင်ႇၼႆ။ ၸိုင်ႈမိူင်းၵမ်ႈၼမ် ဢွၼ်ၵၼ်ႁႄႉႁၢမ်ႈ ဢမ်ႇပၼ်လုၵ်ႈဢွၼ်ႇလုတ်ႇလႅၼ်းယႃႈၾႆးၾႃႉၼႆသေတႃႉ တေႃႇထိုင်ပီ 2024 သဵင်ႈၼႆႉ ၸိုင်ႈမိူင်း 62 မိူင်း ယင်းပႆႇမီးမူႇပိူင် ၵဵဝ်ႇလူၺ်ႈလႅၼ်းယႃႈၾႆးၾႃႉ။ လိူဝ်သေၼၼ်ႉထႅင်ႈ 74 မိူင်းၼႆႉသမ်ႉ တႃႇသိုဝ်ႉလႅၼ်းယႃႈၾႆးၾႃႉၼၼ်ႉ ဢမ်ႇမီးလွင်ႈမၵ်းမၼ်ႈဢႃႇယုဝႆႉဝႃႈၼႆ။ ၾၢႆႇၼိုင်ႈၼႆႉၵေႃႈ ႁူဝ်ၼပ်ႉၵူၼ်းၸိူဝ်းလုတ်ႇလႅၼ်းယႃႈတွင် ယွမ်းလူင်းမႃး မိူဝ်ႈပီ 2020 တဵမ်ၼၼ်ႉ မီးယူႇ 1380 လၢၼ်ႉသေ ထိုင်မႃးၼႂ်းပီ 2024 ၼႆႉတႄႉ ၵိုတ်းဝႆႉ 1200 လၢၼ်ႉၵူၺ်းယဝ်ႉဝႃႈၼႆ။ ၵွပ်ႈၼၼ်လႄႈ ၼႂ်းၵူၼ်းၸိူဝ်းဢႃႇယုတဵမ်ၼႂ်းလုမ်ႈၾႃႉႁႃႈၵေႃႉၼၼ်ႉ တႃႇၼိုင်ႈၵေႃႉၼႆႉ ယင်းတိုၵ်ႉလုတ်ႇလႅၼ်းယႃႈတွင်ဝႆႉယူႇဝႃႈၼႆ။ ပၢင်ယုၵ်ႉယွင်ႈတွၼ်ႈပၼ်သူးငမ်းယဵၼ် ၼူဝ်ႇပႄႇ Nobel Peace Prize ၼႆႉ ၸတ်းႁဵတ်းၵႂႃႇ ၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ တီႈမိူင်းၼေႃႇဝေႇ။ တႃႇပီ 2025 ၼႆႉ မႃႇရီႇယႃႇ ၶေႃႇရီႇၼႃႇ မႃႇၶျႃႇတူဝ်ႇ ၽူႈတူင်ႉၼိုင်ၾၢႆႇတီႇမူဝ်ႇၶရေႇသီႇ မိူင်းဝႄႇၼေႇၸူၺ်းလႃး လႆႈၵႂႃႇဝႃႈၼႆ။ မၼ်းၼၢင်းၼႆႉ ပဵၼ်ၽူႈဢွၼ်ႁူဝ်ပႃႇတီႇ ဝႅၼ်ႇတီႇဝႄႇၼေႇၸူၺ်းလႃး။ ၼႂ်းပီ 2017 ၼႆႉ ၶွတ်ႇၽွတ်ႈၸုမ်းဢူၺ်းလီၵၼ် ၸွႆႈဝႄႇၼေႇၸူၺ်းလႃးသေ ၸွႆႈထႅမ်ပၼ် တႃႇၸုမ်းတီႇမူဝ်ႇၶရေႇသီႇ ႁူမ်ႈတုမ်ၵၼ်။ ယွၼ်ႉမၼ်းၼၢင်းႁဵတ်းသၢင်ႈသုၼ်ႇလႆႈသုၼ်ႇပဵၼ်တီႇမူဝ်ႇၶရေႇသီႇ တႃႇၵူၼ်းမိူင်းဝႄႇၼေႇၸူၺ်းလႃး လုၵ်ႉတီႈပိူင်ၸဝ်ႈဢႃႇၼႃႇသေ တႃႇတေလႅၵ်ႈလၢႆႈပဵၼ်ပိူင်ငမ်းယဵၼ် ၽဵင်ႇပဵင်းတီႇမူဝ်ႇၶရေႇသီႇၼၼ်ႉ မၼ်းၼၢင်းတူင်ႉၼိုင်ၶတ်းၸႂ်မႃးလႄႈ ၸင်ႇလႆႈယုၵ်ႉယွင်ႈတွၼ်ႈပၼ်သူးၼႆႉၼႆ ၸုမ်းၾၢႆႇလိူၵ်ႈပၼ်သူးၶဝ် ပိုၼ်ၽၢဝ်ႇဝႆႉၼင်ႇၼႆ။ ၵွၼ်ႇပႆႇထိုင်ပၢင်ယိုၼ်ႈမွပ်ႈတွၼ်ႈသူးၼႆႉ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇ ထရမ်ႉ လၢတ်ႈဢွၵ်ႇဝႆႉဝႃႈ မုင်ႈမွင်းသူးငမ်းယဵၼ် ၼူဝ်ႇပႄႇယူႇဝႃႈၼႆ။ ၵူၺ်းၵႃႈ သဵၼ်ႈမၢႆတၢင်ႇယိုၼ်ႈၸိုဝ်ႈတႃႇပၼ်သူးၼႆႉ လႆႈဢိုတ်းၵႂႃႇၼႂ်းလိူၼ်ထူၼ်ႈ 1 ၸၼ်ႇဝႃႇရီႇ ၽွင်းမိူဝ်ႈထရမ်ႉ တႄႇၶိုၼ်ႈပဵၼ်ၶိုၼ်းၸွမ်ၸိုင်ႈမိူင်းဢမေႇရိၵၢၼ်ႇ။ မိူင်းဢိၼ်ႇတူဝ်ႇၼီးသျႃး ဢဝ်ယုၵ်ႉယၵ်ႉ တေႃႇပလၢတ်ႉသတိၵ်ႉ ႁဵတ်းပဵၼ်ႁိူဝ်းသေ ႁဵတ်းပၢင်ပွႆးပၼ်ႇလဵပ်ႈၼႄ ၼႂ်းမႄႈၼမ်ႉၶျီႇလီႇဝုၼ်ႇ ယိူင်းဢၢၼ်းပိူဝ်ႈတႃႇပၼ်ပိုၼ်ႉႁူႉ လွင်ႈႁၵ်ႉသႃထိင်းသိမ်း သၽႃႇဝသိင်ႇဝႅတ်ႉလွမ်ႉ ဝႃႈၼႆဝႆႉ။ ႁိူဝ်းဢၼ်ဢဝ်ယုၵ်ႉယၵ်ႉ တေႃႇပလၢတ်ႉသတိၵ်ႉသေ ၶူင်သၢင်ႈႁဵတ်းဢွၵ်ႇဝႆႉၸိူဝ်းၼၼ်ႉ မၢင်ဢၼ်ၵေႃႈ ပဵၼ်ႁၢင်ႈတူဝ်သတ်း၊ လူတ်ႉၵႃး၊ ႁုၼ်ႇႁၢင်ႈၵူၼ်း ၸိူဝ်းၸိုဝ်ႈသဵင်လိုဝ်းလင်ၼႂ်းမိူင်းလႄႈ ႁိူၼ်းတိုၵ်း ၸဵမ်ၸိူဝ်းၼႆႉ ပဵၼ်ပၢင်ပွႆးပၼ်ပိုၼ်ႉႁူႉ ၼင်ႇႁိုဝ် မႄႈၼမ်ႉမိူင်းဢိၼ်ႇတူဝ်ႇၼီးသျႃး တေၵၢင်းယၢၼ်လွင်ႈဝေႇႁၢင်ႈ ဝႃႈၼႆဝႆႉ။ ၸုမ်းႁၵ်ႉသႃထိင်းသိမ်းမႄႈၼမ်ႉ ၵူႈမိူင်းမိူင်းၶဝ်တႄႉ လၢတ်ႈဝႃႈ လႆႈဢဝ်ယုၵ်ႉယၵ်ႉ ၼႂ်းမႄႈၼမ်ႉၶျီႇလီႇဝုၼ်ႇၼႆႉ ဢွၵ်ႇပႅတ်ႈ 7000 တၼ်ႇယူႇၵူႈဝၼ်း ဝႃႈၼႆ။ လွင်ႈႁဵတ်းႁႂ်ႈမႄႈၼမ်ႉမူတ်းသႂ်ၼႆႉ လမ်ႇလွင်ႈတႃႇတူဝ်မီးသၢႆၸႂ်တင်းသဵင်ႈ တေလိပ်းၵီႈသၢႆၸႂ်ၵႂႃႇ မိူဝ်းၼႃႈၶၢဝ်းယၢဝ်း တႃႇတေႁႄႉၵင်ႈ လွင်ႈၼမ်ႉထူမ်ႈၼမ်ႉၼွင်းလႄႈ ၼင်ႇႁိုဝ်တေဢမ်ႇပႅတ်ႈယုၵ်ႉယၵ်ႉသႂ်ႇၼႂ်းၼမ်ႉ ၸဵမ်ၸိူဝ်းၼႆႉ ဝႃႈၼႆ။ မၢၵ်ႇမႅင်းၾင်လိၼ်လႄႈ မၢၵ်ႇမိုဝ်ႈၸိုၼ်းယၢမ်း ဢၼ်ၵိုတ်းၸွမ်းပၢင်တိုၵ်းၼႆႉ ပဵၼ်ၽေးဢၼ်လွၵ်ႇငိုတ်ႈသၢႆၸႂ် ၵူၼ်းဝၢၼ်ႈၵူၼ်းမိူင်းတႄႉတႄႉ။ ဢၼ်ႁၢႆႉႁႅင်းတႄႉ ၸၢင်ႈႁဵတ်းႁႂ်ႈထိုင်တၢႆ၊ ဢမ်ႇတၢႆၵေႃႈ သုမ်းၶိူင်ႈဢၢင်ႇၵႃႇတူဝ်ၶိင်း ႁဵတ်းႁႂ်ႈပဵၼ်ၵူၼ်းဢမ်ႇၶႅင်ႁႅင်း၊ ႁဵတ်းႁႂ်ႈတုမ်ႉတိူဝ်ႉၵၢၼ်ယူႇသဝ်းၵိၼ်သၢင်ႈၵူၼ်း၊ တေဢမ်ႇၸၢင်ႈႁဵတ်းၵၢၼ်၊ ဢမ်ႇၸၢင်ႈမီးတိုဝ်ႉတၢင်းၶဝ်ႈႁဵတ်းသၢင်ႈလႆႈ ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈႁဵတ်း ၼႂ်းၵၢၼ်ၸွႆႈထႅမ်တူင်ႇဝူင်းၵူၼ်း၊ တေဢမ်ႇၸၢင်ႈတင်ႈၼႃႈႁေႃတေႃႇႁိူၼ်း၊ ဢမ်ႇၸၢင်ႈမီးလုၵ်ႈမီးလၢင်း၊ ဢမ်ႇၸၢင်ႈႁႃလဵင်ႉၼႃႈႁိူၼ်းတႃယေးလႆႈ။ ၵွပ်ႈၼႆလႄႈ ႁဝ်းၶႃႈထုၵ်ႇလီႁူမ်ႈၵၼ်တိုၵ်းသူၼ်း ၵူၼ်းႁိမ်းႁွမ်းလႄႈ ၵူၼ်းဢၼ်ႁဝ်းႁူႉၸၵ်း ႁႂ်ႈဢွၼ်ၵၼ်ၾၢင်ႉၽေးမၢၵ်ႇမႅင်းလႄႈ မၢၵ်ႇမိုဝ်ႈၸိုၼ်းယၢမ်း ဢၼ်ၵိုတ်းၽွင်းပၢင်တိုၵ်းၼၼ်ႉသေ ၸွႆႈႁႂ်ႈလွတ်ႈၽေးတူဝ်လႄႈ ၽေးသၢႆၸႂ်သေၵမ်း။ ၵမ်းၼႆႉ ပီႈၼွင်ႉႁဝ်းၶဝ် တေသိုပ်ႇလႆႈငိၼ်းထွမ်ႇ ဢၼ်ၽူႈတႅမ်ႈလိၵ်ႈၶိုၼ်းၵႃႇယၢင်း ဢုပ်ႇလၢတ်ႈထတ်းသၢင်ဝႆႉ လွင်ႈ ဢႃႇသီႇယၼ်ႇ မၵ်းမၼ်ႈတေႃႇတပ်ႉသိုၵ်းယိုတ်းမိူင်း ပဵၼ်တၢင်းၵၢၼ်ယဝ်ႉႁႃႉ ၼႆၼၼ်ႉၶႃႈဢေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈ။ လၢႆးၵၢၼ်ပိူဝ်ႈတႃႇဝူင်ႈၼႆႉ တေမီးႁူဝ်ၶေႃႈဢၼ်ဝႃႈ ဢေႇသီႇယၼ်ႇ မၵ်းမၼ်ႈတေႃႇတပ်ႉသိုၵ်းယိုတ်းမိူင်း ပဵၼ်တၢင်းၵၢၼ်ယဝ်ႉႁႃႉ ၼႆဢေႃႈ။ ပေႃးလႅၼ်လႅၼ်ယႂ်ႇယႂ်ႇ သႂ်ႇသႂ်ႇ တေယမ်မႃး ဢၼ်ဝႃႈၼၼ်ႉ ယူႇတီႈၸႂ်ၶေႃႈၵႅမ်ၵၢၼ်မိူင်း ၶွင်ၸုမ်းၸဝ်ႈဢႃႇၼႃႇ သိုၵ်းယိုတ်းမိူင်းၶဝ်ယဝ်ႉႁိုဝ်။ ၵေႃႉပႅတ်ႉဢမ်ႇဢၢႆ ၵေႃႉငိၼ်းယိၼ်းလီဢၢႆတႄႉယဝ်ႉ။ မိူဝ်ႈသိုၼ်းဝၼ်းထီႉ 9 ၶုၼ်ၽွင်းလူင်ၽၢႆႇမိူင်းၼွၵ်ႈ ၶွင်မႃႇလေးသျႃး ယူႇတီႈႁူဝ်ၼႃႈဢေႇသီႇယၼ်ႇသေ မႃးႁူပ်ႉထူပ်း ၸွမ်သိုၵ်းလူင်မိၼ်းဢွင်ႇလၢႆႇ ႁူပ်ႉပႃးထႅင်ႈ ၺူဝ်ႇသေႃး ၵေႃႉပဵၼ်ၸွမ်ၽွင်းလူင်လႄႈ တၢၼ်းသူၺ်ႇ ၵေႃႉပဵၼ်ၶုၼ်ၽွင်းလူင်ၽၢႆႇမိူင်းၼွၵ်ႈ။ ဝၢႆးထူပ်းၵၼ်ယဝ်ႉ ၸုမ်းသိုၵ်းမၢၼ်ႈ ဢွၵ်ႇလိၵ်ႈပိုၼ်ၽၢဝ်ႇၵမ်းလဵဝ်။ ပွင်ႇမိူဝ်ႈၽုၵ်ႈ ၵၢင်ၼႂ်မိူင်းလႅင်းၵေႃႈ တႅမ်ႈသႂ်ႇၼႂ်းလိၵ်ႈၽိုၼ်ၶၢဝ်ႇၶဝ် The Global New Light of Myanmar မြန်မာ့အလင်း ၼၼ်ႉထႅင်ႈ။ တၢမ်ၼင်ႇၼႂ်းၶၢဝ်ႇၶဝ်တႅမ်ႈၼႆ ဢေႇသီႇယၼ်ႇၼႆႉ ယွမ်းႁပ်ႉႁၼ်လီတေႃႇၶဝ် ထၢၼ်ႈပေႃးဢမ်ႇၵိုတ်းၵၢင်ႈ လိူဝ်ၶႅမ်ႉသင်သေဢိတ်းလႄႈ ထိုင်တီႈၽူႈတႅၼ်းၽွင်းမိူင်းမလေးသျႃး ပေႃးႁူမ်ႈၵၼ်ဢွၵ်ႇလိၵ်ႈထၢမ်ထိုင်လူင်ပွင်ၸိုင်ႈၶဝ်ၶိုၼ်း။ ၶၢဝ်ႇငၢဝ်းဢၼ်ဢွၵ်ႇမႃးၼႂ်းၽိုၼ်ၶၢဝ်ႇၸုမ်းသိုၵ်းၼၼ်ႉ ၸွင်ႇၸိုဝ်ႈၸႂ်ႈပဵၼ်ထမ်းတႄႉႁႃႉ။ လွင်ႈသိုဝ်ႇသၢၼ်ၵၼ်မိူဝ်ႈလဵဝ်ၼႆႉ ပွင်ႇဝႃႈလႅၵ်ႈလၢႆႈၵပ်းသိုပ်ႇပဵၼ်တၢင်းၵၢၼ်တေႃႇၶဝ်ယဝ်ႉႁႃႉ။ ယူႇတီႈမလေးသျႃး ဢမ်ႇၼၼ် ယူႇတီႈဢေႇသီႇယၼ်ႇၼႆႉ ၸွင်ႇတေမီးလွင်ႈၸွႆႈထႅမ်တေႃႇပၢင်လိူၵ်ႈတင်ႈလႄႈ လွင်ႈမၵ်းမၼ်ႈၸုမ်းသိုၵ်းယိုတ်းမိူင်း ပဵၼ်တၢင်းၵၢၼ်ယဝ်ႉႁႃႉၼႆယဝ်ႉ။ ၶွင်ၼႂ်းၶေႃႈဢွၵ်ႇၶၢဝ်ႇၽၢႆႇတပ်ႉသိုၵ်းတႅမ်ႈဝႆႉဝႃႈ ၶုၼ်ၽွင်းလူင်မူႇႁႃႇမႅတ်ႉ ႁႃႇသၼ်ႇၼႆႉ လႆႈႁၼ်မိူင်းမၢၼ်ႈႁၢင်ႈႁႅၼ်းတႃႇၸတ်းႁဵတ်းပၢင်လိူၵ်ႈတင်ႈယူႇလႄႈ ပဵၼ်ဢၼ်ယိၼ်းႁူမ်ၸူမ်းတႄႉတႄႉဝႃႈဝႃႈ။ ၸင်ႇၼၼ် ယူႇတီႈဢေႇသီႇယၼ်ႇ တေႁူမ်ႈမိုဝ်းပွင်သၢင်ႈၸွမ်း လွင်ႈမိူင်းမၢၼ်ႈၶတ်းၸႂ်ယူႇၼႆႉ ႁႂ်ႈပေႃးလီတီႈသုတ်းသေ တေပွႆႇမႃးပၼ်ၸုမ်းလဵပ်ႈႁဵၼ်းပႂ်ႉတူၺ်းပၢင်လိူၵ်ႈတင်ႈၼႆလူး။ ၵူၺ်းၵႃႈ ပေႃးၶိုၼ်းထတ်းတူၺ်းၶေႃႈဢွၵ်ႇၶၢဝ်ႇ တီႈထၢၼ်ၽွင်းလူင်မလေးသျႃးဝႃႈဝႆႉၸိုင် ဢမ်ႇပႃးၼင်ႇၽၢႆႇတပ်ႉသိုၵ်းတႅမ်ႈလူင်း။ ပၢင်လိူၵ်ႈတင်ႈၼႆႉ ပဵၼ်ၶၵ်ႉတွၼ်ႈဢၼ်လမ်ႇလွင်ႈတႃႇတီႇမူဝ်ႇၶရေႇသီႇၼႆလႄႈ ပၢင်လိူၵ်ႈတင်ႈၼႆႉ တေလႆႈႁဵတ်းႁႂ်ႈမီးလွင်ႈလွတ်ႈလႅဝ်းၽဵင်ႇပဵင်း မီးလွင်ႈပူင်ႇသႂ်လီလႆႈယုမ်ႇယမ်။ ယဝ်ႉသမ်ႉ တီႈပၢင်လိူၵ်ႈတင်ႈမိူင်းမၢၼ်ႈၼႆႉ ပႃႇတီႇပၢႆးမိူင်းတင်းသဵင်ႈ တေလႆႈၶဝ်ႈႁူမ်ႈပႃးၸွမ်းသေ တေလႆႈပဵၼ်လွင်ႈႁူမ်ႈမိုဝ်းပွင်သၢင်ႈလူၺ်ႈၵူၼ်းမိူင်းတင်းလၢႆ ဝႃႈၼႆၵူၺ်း။ ၵဵဝ်ႇၵပ်းလွင်ႈဢၼ်ၽၢႆႇတပ်ႉသိုၵ်းမွၵ်ႇႁွင်ႉဢေႇသီႇယၼ်ႇ ႁႂ်ႈပွႆႇမႃးပၼ်ၸုမ်းလဵပ်ႈႁဵၼ်းပႂ်ႉတူၺ်း ပၢင်လိူၵ်ႈတင်ႈၼႆႉၵေႃႈ တေမၢႆတွင်းဝႆႉသေ ဢဝ်မိူဝ်းဢုပ်ႇဢူဝ်း တႅပ်းတတ်းၼႂ်းပၢင်ၵုမ်ဢေႇသီႇယၼ်ႇ ပွၵ်ႈၵမ်း 47 တီႈတၢင်းၼႃႈ။ ယူႇတီႈမိူင်းမလေးသျႃးတႄႉၵေႃႈ တေဢဝ်ၶေႃႈၽိတ်ႈမွၵ်ႇၼႆႉ ယိုၼ်ႈသူင်ႇပၼ်ၶွမ်ႇသျိၼ်ႇၵမ်ၵၢၼ်လိူၵ်ႈတင်ႈမိူင်းႁဝ်းယူႇ လႆႈႁၼ်ဢွၵ်ႇၶၢဝ်ႇဝႆႉၼင်ႇၼႆၵူၺ်း။ လိူဝ်ၼႆႉတႄႉ မိတ်ႉသတႃႇမူႇႁႃႇမႅတ်ႉ ႁႃႇသၼ်ႇၼႆႉ ဝႆႉၼၵ်းလၢတ်ႈဝႃႈ ယူႇတီႈၸိူဝ်းႁူဝ်ၼႃႈတပ်ႉသိုၵ်း ႁႂ်ႈလႆႈၽေႃႇသၢင်ႈၶေႃႈႁူမ်ႈလႆႈၸႂ်ႁႃႈၶေႃႈၶွင်ဢေႇသီႇယၼ်ႇ ဢၼ်ပဵၼ်တႃႇၵိုတ်းယိုတ်းလွင်ႈႁဵတ်းႁၢႆႉတိုၵ်းတေႃး၊ တႃႇလူတ်းၶႂၢင်းပၼ်သုၼ်ႇ ႁႂ်ႈလႆႈၸွႆႈထႅမ်ၵူၼ်းၸိူဝ်းတုၵ်ႉယၢၵ်ႈ၊ တႃႇၶိုင်ပဵၼ်ပၢင်ၵုမ်ၵၢၼ်မိူင်း ဢၼ်ပႃးၵူႈၽၢႆႇၽၢႆႇ ၸိူဝ်းၼႆႉလႄႈ လိူဝ်ၼႆႉ ႁႂ်ႈၵိုတ်းယိုတ်းလွင်ႈႁဵတ်းႁၢႆႉပိုတ်းယိုဝ်းသႂ်ႇၵူၼ်းမိူင်းၽႃးၵႃႇလႄႈ ႁူင်းၵေႃႇၵၢႆႇၶွင်ၵူၼ်းမိူင်းတင်းလၢႆပိူင်ငမ်း ၸိူဝ်းၼၼ်ႉၵေႃႈ လၢတ်ႈပႃးယဝ်ႉ။ ၵူၺ်းၵႃႈ လွင်ႈဝႃႈႁၼ်လီၼႃႇ တေႁူမ်ႈမိုဝ်းၸွႆႈထႅမ်ဝႃႈတႄႉ ဢမ်ႇႁၼ်ပႃးလႃးလႃး။ ပဵၼ်ၵႂၢမ်းပႅတ်ႉၵႂၢမ်းလႅၼ် တင်ႈၸႂ်ဝၢင်းၽႅၼ် သုပ်းမၢၼ်ႇတႃၶဵဝ်ပၼ်ၵူၼ်းမိူင်း ၸိူဝ်းယူႇႁၢင်ႇၵႆၶဝ်ၼၼ်ႉၵူၺ်းသေ မိူၼ်ၸိူင်ႉၽၢႆႇတပ်ႉသိုၵ်းဢွၵ်ႇၶၢဝ်ႇပႃးဝႃႈ တေၸႂ်ႉလၢႆးၸၢၵ်ႈသေ ပၼ်သဵင်ၵၢင်ၸႂ်ဝႃႈ တေၸတ်းႁဵတ်းပၢင်ပွႆး NCA ၶွပ်ႈတဵမ် 10 ပီလႄႈ မွၵ်ႇႁွင်ႉၽူႈလႂ်ၽႂ်ဝႆႉဝႃႈၸိူဝ်းၼၼ်ႉ။ ထႃႈဝႃႈမၢၼ်ႈမိူင်းဢမ်ႇၼိမ်တဵင်ႈ ၵုမ်ႇပဵၼ်ပၢင်တိုၵ်းသိုၵ်းသိူဝ်ၵၢင်မိူင်းယူႇ ၼင်ႇၼႂ်းဝၼ်းမိူဝ်ႈလဵဝ်ပႄႉ ႁဵတ်းၵေႃႈလႆႈတင်းသဵင်ႈငိုၼ်း သုမ်းယၢမ်းႁိူဝ်ႉၸႂ်မႃးလၢႆၵူၺ်း။ ၵႃႈၸူဝ်ႈမၢၼ်ႈမိူင်းပႆႇၼိမ်တဵင်ႈ ယႃႇဝႃႈၽွၼ်းလီတေၸိုမ်းထိုင်ဢေႇသီႇယၼ်ႇလႃႈ၊ ၽွၼ်းယွၼ်ႇယူႇပၢၵ်ႇႁုၵ်းႁၢႆႉၵူၺ်း တေပေႃးယွၼ်ႇသႂ်ႇဢေႇသီႇယၼ်ႇၼႆ ပွင်ႇၸႂ်ႁၼ်ထိုင်ၸႅင်ႈလႅင်းၵၼ်လႆႈယူႇ ၸဵမ်ပိူၼ်ႈပႃးႁဝ်းယဝ်ႉ။ ၸင်ႇၼၼ် ၵွမ်ႉၵူၺ်းလၢႆးၵၢၼ်ပႅတ်ႉလႅၼ် ၽႅၼ်မၢပ်ႇၵိူဝ်းလႆႈၵိၼ်မိူင်း လူၺ်ႈလၢႆးယွၵ်းၼင်ႇၼႆၵူၺ်းတႄႉ ယႃႇဝႃႈတေလႆႈၼႃႈလီ ၵွႆးယူႇၵွႆးႁဵတ်းႁႂ်ႈသၢႆၵၢၼ်ၽွင်းတၢင်ၶဝ် တူၵ်းသုမ်းလူႉၼႃႈထႅင်ႈသေ တေထိုင်တီႈဢမ်ႇၸၢင်ႈႁဵတ်းၵေႃႉပိူၼ်ႈတၢင်ႇမိူင်းၵွၼ်ႇလႄႈ ၼမ်သုတ်းၵေႃႈတေၸၢင်ႈၵဝ်းၵိၼ်လႆႈ ၸႃႉၸိူဝ်းၵူၼ်းၵၢၼ်မိူင်းတူၺ်းတေႃႇတႃတိၼ် ဢၼ်ၵူၺ်းႁူႉဝႃႈ လူဝ်ႇပဵၼ်ပၢင်လိူၵ်ႈတင်ႈပိူင်လဵဝ် ၸႃႉၸိူဝ်းဢမ်ႇသႂ်ႇၸႂ်ဝႃႈ ပၢင်လိူၵ်ႈတင်ႈၼႆႉ ၽႂ်ၵေႃႈႁဵတ်း ႁဵတ်းပိူဝ်ႈတႃႇသင်ၼႆသေ ဢၢင်ႈၸိုဝ်ႈၵူၼ်းမိူင်းမႃးလၢႆယဝ်ႉ တေဢၢၼ်းၶၢႆၵိၼ်သရေႇၵၢၼ်မိူင်းတူဝ်ၵဝ်ႇၼၼ်ႉၵူၺ်းၼႆ ယွၼ်းပၢႆးၼႄတၢင်းႁၼ်မွၵ်ႈၼႆႉၵွၼ်ႇဢေႃႈ။ ၾၢင်ႉၵႂႃႇၾၢင်ႉပႆ သိုၵ်းထိုင်လႂ် ၵူဝ်လႆႈႁူပ်ႉပေႉမႃး ၽႂ်ယဵပ်ႇၽႃႇၺႃး မႆႈၸႂ်ပႃး သၢႆၸႂ်ၸၢင်ႈလူႉၶၢတ်ႇ ၵႂႃႇၼႃႈယႃႇလိုမ်း ႁႂ်ႈတွင်းၵိုမ်း ပၼ်ပိူၼ်ႈႁူႉယႃႇထၢတ်ႇ။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ်ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ၵူၼ်းၼုမ်ႇမိူင်းယၢင်းလႅင် သီႇပုၼ်ႈသၢမ်ပုၼ်ႈ ႁၢမ်းသုၼ်ႇတိုဝ်ႉတၢင်းႁဵတ်းၵၢၼ်။ ၸုမ်းပၢႆးယူႇလီလုမ်ႈၾႃႉ WHO လၢတ်ႈဝႃႈ လုၵ်ႈဢွၼ်ႇ 15 ၼၼ်ႉ လူလႅၼ်းယႃႈၾႆးၾႃႉဝႅပ်ႉ။ မိူင်းဢိၼ်ႇတူဝ်ႇၼီးသျႃး ၸတ်းႁဵတ်းပၢင်ပၼ်ပိုၼ်ႉႁူႉ တႃႇႁၵ်ႉသႃသၽႃႇဝသိင်ႇဝႅတ်ႉလွမ်ႉ။ ႁဝ်းၶႃႈၼပ်ႉယမ်လႄႈ ယိၼ်းလီႁပ်ႉထွမ်ႇ ၶွမ်းမႅၼ်ႉ မႅတ်ႉသဵတ်ႉ ၶေႃႈထတ်းသၢင်လႄႈ ၶေႃႈပၼ်တၢင်းၶႆႈၸႂ် ၶေႃႈၸီႉၸမ်ႈၼႄႉၼမ်း ၵဵဝ်ႇၵပ်းၶၢဝ်ႇႁဝ်းၶႃႈသေ ဢၼ်ပီႈၼွင်ႉႁဝ်းၶဝ် လႆႈဢၢၼ်ႇလႆႈတူၺ်းယဝ်ႉသေ ပၼ်မႃးၸိူဝ်းၼၼ်ႉ။ ၵူၺ်းၵႃႈ တႃႇပဵၼ်ၸိူဝ်ႉၶိူဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၼၼ်ႉ ႁဝ်းၶႃႈတုၵ်းယွၼ်းလႄႈ ယွၼ်းၼွမ်းယႂ်ႇၼမ်။ ၶႅၼ်းတေႃႈ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်လႃႇ ဢၼ်ဝူၺ်ႇႁၢင်ႈ ဢၼ်သေႇယုင်ႈႁႂ်ႈမီးလွင်ႈၽိတ်းမေႃးၵၼ်ၼႂ်းၸိူဝ်ႉၸၢတ်ႈ၊ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ဢွၼ်ၼမ်းႁူၺ်းၸၼ် ႁႂ်ႈပဵၼ်လွင်ႈတႅၵ်ႇယႅၵ်ႈၼႂ်းၸိူဝ်ႉၸၢတ်ႈ ၼႂ်းတူင်ႇဝူင်း။ ယႃႇႁႂ်ႈလႆႈပဵၼ်ၶေႃႈၵႂၢမ်းဢၼ်ၸၼ်ၸိူဝ်ႉၶိူဝ်းတႆးၶႃႈ တူၵ်းတႅမ်ႇလူမ်ႉၸူမ်ၼၼ်ႉသေၵမ်း။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။